မၼ်းလီၸႂ်လမ် မၼ်းလီၸႂ်လမ်မႃးမႂ်း။ ယၢမ်းၼၼ်ႉ တီႈၼႂ်းၵွၵ်းၼၼ်ႉၵေႃႈ မီးဝႆႉဢၼ်ၵၢင်ၼူထႅင်ႈဢၼ်ၼိုင်ႈ။ မၼ်းၵေႃႈ ၸင်ႇလႆႈသႂ်ႇဢဵၼ်ႁႅင်းတၢင်းၼႂ်းမၼ်းသေ ႁဵတ်းႁႂ်ႈၶၢဝ်းယၢမ်းၼၼ်ႉ ၵိုတ်းၵႂႃႇယူႇယဝ်ႉ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈသင်ႇႁႂ်ႈလုၵ်ႈၼွင်ႉမၼ်းၵႂႃႇၺွပ်းဢဝ်။ ၺွပ်းၼၼ်ႉသေ မႃးၺွပ်းသႂ်ႇပၼ်မိုဝ်းဢၢႆႈပႅတ်ႇလၢႆၼၼ်ႉယူႇယဝ်ႉ။ ၸွင်ႇၸိူင်ႉၼၼ်တႄႉ မီးၼမ်မၼ်းၺႃးတေၺွပ်းၺွပ်းဢဝ်ၵေႃႈ မႂ်းၶႂ်ႈႁဵတ်းႁႂ်ႈပိူၼ်ႈၼႃႇၵေႃႈ။ ၼၼ်ႉသေ ၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈပွၵ်ႈမႃးၶိုၼ်းမိူၼ်ၵဝ်ႇ။ ၼိုင်ႈ သွင် သၢမ် ဢဝ်လႃႈ။ ၽူႈၸၢႆးၵေႃႉၼၼ်ႉၵေႃႈ ႁွင်ႉသႅၼ်ႇမၼ်းသဵင်ၼၼ်ႉလႄႈ ပီႈၸႂ်ပီႈၶူင်းယဝ်ႉ။ ႁဵတ်းသင်လႃႇၼႆႉ သူပဵၼ်သင်ၵႂႃႇလႃႇ။ တွၼ်ႈတႃႇၸၢႆးသိူဝ်မၼ်းတႄႉ ၶႂ်ႈၶူဝ်ပီႈၸႂ်ယဝ်ႉ မိူဝ်ႈယၢမ်းၼင်ႇၼၼ်တႄႉၵေႃႈ သိူဝ်မၼ်းၵေႃႈ ၸင်ႇလႆႈထၢမ်လုၵ်ႈႁဵၼ်းမၼ်းဝႃႈ သူပဵၼ်သင်လႃႇၼႆႉ ၸိူင်ႉႁိုဝ်ၽွင်ႈ ဝူတ်ႈတွပ်ႇဝူတ်ႈတႅၼ်းဢၼ်ဝႃႈၼႆႉ ထိုင်ၶႃႈပဵၼ်သင်ၶႃႈ တၼ်းတၼ်းၼႆႉ တၼ်းတၼ်း ပေႃးဢူဝ်း တူၺ်းမိူၼ်ဝႃႈ လွင်ႈၼႆႉတႄႉ ၽႂ်ႁဵတ်းၵေႃႈမၼ်းလႆႈ ဢၼ်ပိူၼ်ႈဝႃႈထၢင်ႇတႄႉ ထိုင်ၶၢဝ်းယၢမ်းလူဝ်ႇႁဵၼ်းယဝ်ႉ ၵူၺ်းၵေႃႈ ယႃႇပေၶႂ်ႈၶူဝ်ယူႇႁဵတ်းၼၼ်တိၵ်းတိၵ်း။ ပႅတ်ႇလၢႆၼၼ်ႉၵေႃႈ ၸင်ႇလႆႈၼႄးသႂ်ႇၸၢႆးသိူဝ်မၼ်းၼၼ်ႉ ပဵၼ်လွၵ်းလၢႆးမႂ်းၼႆႉထၢင်ႇတႄႉ ၶႂ်ႈႁဵတ်းပိူၼ်ႈဢၼ်တၢင်းတႄႉ ဢမ်ႇဝႃႈယဝ်ႉၼေႃႈ။ ၵေႃႉၼႆႉၵေႃႈ ၸင်ႇလႆႈႁႂ်ႈၸၢႆးသိူဝ်မၼ်းသွၼ်လွၵ်းလၢႆးၸိူင်ႉၼႆ ႁဝ်းၶႂ်ႈမေႃဢိူဝ်ႈ။ ၸၢႆးသိူဝ်ဢၼ်တေလၢတ်ႈယူႇၼၼ်ႉၵူၺ်းၼင်ႇၵဝ်ႇ မီးၼၢင်းမၼ်းၸင်ႇလၢတ်ႈဝႃႈ လူဝ်ႇႁဵၼ်းၸိူင်ႉၼႆ ယႃႇပေဢုပ်ႇဢုပ်ႇၵၼ်ၸိူင်ႉၼႆႁေ သင်ထႅင်ႈယဝ်ႉလႃႇၼႆႉ။ ၼၢင်းမၼ်းၵေႃႈ ၸင်ႇလႆႈႁႂ်ႈမၼ်းၸၢႆးၶိုၼ်ႈမႃးတၢင်းၼႃႈပိူၼ်ႈသုတ်းသုတ်းၼႆႉၼႆယဝ်ႉ။ ၵေႃႈလႆႈၵႂႃႇ လႆႈၵႂႃႇ ၸၢင်ႈတေမီးလွင်ႈယၢပ်ႇဢီႈသင်ဢႃႈႁဝ်းၼႆႉ။ ၼၢင်းသိူဝ်မၼ်းၵေႃႈ ၸင်ႇလႆႈႁႂ်ႈမၼ်းၸၢႆးထတ်းသၢင်ၶူဝ်းၶွင်ဢၼ်ၼိုင်ႈ။ ပေႃးသူႁဵတ်းဢမ်ႇလႆႈတႄႉ ယႃႇပေဝႃႈႁဝ်းဢမ်ႇၶႂ်ႈၶူဝ်သူၵူၺ်းလႃႈ။ ၼွင်ႉၸၢႆးသိူဝ်မၼ်းၵေႃႈ ၸင်ႇလႆႈဢုပ်ႇၵၼ်ယူႇဝႃႈ ၶဝ်တေထတ်းသၢင်ဢီႈသင်ၼၼ်ႉၼၼ်ႉ ၵၢပ်ႈပၢၼ်မႂ်ႇၸိူင်ႉၼႆ ႁဝ်းဢမ်ႇယၢမ်ႈႁဵတ်းႁႂ်ႈပေႃႈႁဝ်း။ ယဝ်ႉဝႃႈ ႁဝ်းယူႇၼိူဝ်ၵၢင်ႁၢဝ်ၼၼ်ႉ ဢမ်ႇယၢမ်ႈၺႃးႁႂ်ႈပေႃႈၶူဝ်းၶွင်ၵၢပ်ႈပၢၼ်မႂ်ႇၸိူင်ႉၼႆ။ ႁဝ်းၵေႃႈဢမ်ႇႁူႉႁေ မေႃႁဵၼ်းႁေၸိူင်ႉၼႆ။ ႁူဝ်ၼႃႈႁဵတ်းမႅၼ်ႈလၢႆးမၼ်းသေ မႃးတႅၵ်ႇပုင်ႇပၢင်ႇလႆႈသုၵ်ႉသၵ်ႉမူတ်းၼႆ။ ယၢမ်းၼၼ်ႉ ဢၢႆႈပႅတ်ႇလၢႆၶဝ်ၼႆႉၵေႃႈ ဢဝ်ယႃႈယႃတွၼ်ႈတႃႇတေၸႅတ်ႈတူၺ်းၼၼ်ႉ သႂ်ႇဝႆႉတင်းၼမ်တင်းလၢႆယူႇယဝ်ႉ။ မႃးၸႅတ်ႈတူၺ်းသေ မႅၼ်ႈမဵဝ်းမၼ်းၵေႃႈ တေလႆႈတႅၵ်ႇပုင်ႇပၢင်ႇပႅတ်ႈၵမ်းလဵဝ်ယူႇ။ ၵမ်းၼႆႉတႄႉ ႁူႉၶီႈႁူႉတူတ်းမၼ်းၵႂႃႇ ၵမ်းၼႆႉတႄႉ ဢၢႆႈၼႆႉတႄႉ ဢူဝ်ႇၶေႇ ႁႃၼႃႇ တေႁိုဝ်ထႅင်ႈဢႃႈ။ ၸၢႆးသိူဝ်မၼ်းၸင်ႇဝႃႈ ႁႃး ထတ်းသၢင်ယႃႈယႃၸိူဝ်းၼႆႉလူးယူႇ ၵူၺ်းၵႃႈတေမီးၶေႃႈလႅၵ်ႈလၢႆႈ။ မီးၶေႃႈလႅၵ်ႈလၢႆႈၸိူင်ႉႁိုဝ်လႃႇ။ ႁဝ်းသၢမ်ၵေႃႉပေႃႈမႄႈလုၵ်ႈ ဢမ်ႇလႆႈၵႂႃႇၼွၼ်းတၢင်းၼွၵ်ႈမႃး ၸွမ်းၵၼ်ၵေႃႈပဵၼ် 10 ပီယဝ်ႉ။ တေလႆႈပၼ်ၶေႃႈမၼ်ႈၵႅၼ်ႇႁဝ်းဝႃႈ တေဢဝ်လုၵ်ႈၸၢႆးလႄႈတင်းႁဝ်း ၵႂႃႇၼွၼ်းတီႈပၢင်ႇလၢႆႇၼၼ်ႉ။ လႄႈတင်းသူတၼ်းပဵၼ်ၵူၼ်းႁိူၼ်းလဵဝ်ၵၼ်မိူဝ်ႈလႂ်လႃႇ ၼႆႉလႃႈလီႈဝႃႈတႄႉႁေ။ လႆႈဝႃႈသူၽွမ်ႉၸႂ်ယဝ်ႉၼႃႇ ပေႃးၼၼ်ၵေႃႈ ပဵၼ်လၢႆၼၼ်ႉၵေႃႈ သင်ဝႃႈႁဵတ်းတႄႉလႄႈ ပိူၼ်ႈပိုတ်ႇတူၺ်းၼႆ ၸဵမ်မိူဝ်ႈၵႆႈမိူဝ်ႈပႆႇထိုင်လႆႈ။ ၶၢဝ်းယၢမ်းၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇလႆႈဢဝ်ယႃႈယႃၵၢပ်ႈပၢၼ်မႂ်ႇၼႆႉသေ မႃးထတ်းသၢင်တူၺ်းယူႇယဝ်ႉ။ မၼ်းၸၢႆးၵေႃႈ ၸင်ႇလႆႈဢဝ်ယႃႈယႃၸိူဝ်းၼႆႉ မႃးၸပ်းလေႃးသႂ်ႇၵၼ်။ ယႃႈယႃသႂ်ႇလေႃးၵၼ်ၼမ် ပေႃးပဵၼ်တႄႉၼႆတႄႉ တႅၵ်ႇပုင်ႇပၢင်ႇလႆႈသုၵ်ႉသၵ်ႉမူတ်းၼႆ။ ဢၢႆႈၼႆႉ ႁူႉလဵၼ်းႁူႉလၢႆး ႁၢမ်းႁဵတ်းၼႆတႄႉ ပွႆႇၶီႈလီမၼ်းတႄႉ ပိုတ်ႇတူၺ်းလႃႈ ဢၢႆႈၵေႃႈ ၶႂ်ႈႁၼ်ၼႃႇၵေႃႈ။ မၼ်းၵေႃႈ ၸင်ႇဝႃႈ သုၵ်ႉသၵ်ႉမူတ်း လုၵ်ႈႁဵၼ်းၵေႃႈ ၵေႃႉၼႆႉတႄႉ ယႃႇပေမႆႈၸႂ် သူပိုတ်ႇတူၺ်းတီႈၼႆႈလႃႈ။ ၵေႃႈ ၸင်ႇလႆႈပဵၼ်ႁၢင်ႈမၢၵ်ႇႁူဝ်ၸႂ်သွင်လုၵ်ႈလူင်ၶိုၼ်ႈမႃးၵမ်းလဵဝ်။ ႁိူဝ်ႈ မၼ်းႁဵတ်းသင်တႅၵ်ႇၶိုၼ်ႈမႃးၸိူင်ႉၼႆၼၼ်ႉမႃး။ ႁူဝ်း လီယွင်ႈဢၢမ်းတႄႉတႄႉၼႆဝႃႈ။ ၸွင်ႇသူလႆႈၸႂ်ႁိုဝ်ၼႆ။ ၽူႈယိင်းၵေႃႉၼႆႉ ၸင်ႇဝႃႈ ဢူဝ်းႁူဝ်း လွင်ႈတၢင်းႁၵ်ႉဢီႈသင်လႃႇ ပဵၼ်မႃးႁၢင်ႈလီ ပေႃးပဵၼ်တၢၼ်ႇၼႆႉ တႃႁဝ်းသမ်ႉပေႃးပဵၼ်သီၶွင်လူင်ၸွမ်းလူင်မေႃႈ။ မႃးမီးၽႂ်မႃးယွၼ်းႁၵ်ႉႁဝ်းၸိူင်ႉၼႆတႄႉ ႁဝ်းၽွမ်ႉၸႂ်ၸွမ်းမၼ်းၵမ်းလဵဝ်ႁေဝႃႈ။ ၸၢႆးမၼ်းၵေႃႈ ၸင်ႇဝႃႈ ဢူဝ်းႁူဝ်း ပီႈႁဝ်းၼႆႉတႄႉ ၵတ်ႉၶႅၼ်ႇတႄႉၶႃႈၼေႃႈ။ ၸႂ်ႈယဝ်ႉဝႃႈ ႁၢင်ႈလီတႄႉဝႃႈ။ ၵွၼ်ႇႁၢင်ႈလီသေ ပိူၼ်ႈတီႈၼႂ်းႁူင်းႁဵၼ်းၼၼ်ႉၵေႃႈ ၸင်ႇလႆႈလၢတ်ႈလူင်းၶိုၼ်ႈမႃးၸွမ်းဝႃႈ ပီႈမၼ်းၵေႃႈ ၶေႃႈထတ်းသၢင်ၸိူင်ႉၼႆၵေႃႈ ႁၢင်ႈလီဝႆႉတႄႉၼင်ႇၵဝ်ႇၼႆ။ ဢၢႆႈပႅတ်ႇလၢႆၼၼ်ႉၵေႃႈ ၸင်ႇလႆႈပွင်ႉလုၵ်ႈၼွင်ႉၼႆဝႃႈ မႃးၶပ်းၶိုင်ဝႆႉလႃႈ ဢၢႆႈ ႁဵတ်းသင်ပဵၼ်ၸိူင်ႉၼၼ်ၼႆ။ ၸၢႆးၵေႃႈ ၸင်ႇလႆႈလၢတ်ႈတီႈမေးၼၢင်းမၼ်းဝႃႈ မိူဝ်ႈလႂ်မိူဝ်ႈႁဝ်းႁဵတ်းလႆႈယဝ်ႉ သူၵေႃႈတေလႆႈႁဵတ်းၸွမ်းၼင်ႇၵႂၢမ်းလၢတ်ႈၼၼ်ႉၼႃႇ။ ဢွၵ်ႇၵႂႃႇလႃႈ ႁဝ်းၶၢၼ်ႉႁၼ်ၼႃႈသူၼႆယဝ်ႉ။ ႁိုဝ်ၵေႃႈယဝ်ႉ မၼ်းၼၢင်းၵေႃႈ ႁဵတ်းၸွမ်းၼင်ႇၵႂၢမ်းမၼ်းလၢတ်ႈၼင်ႇၵဝ်ႇ။ ၼႆႉႁႃႉ သူဝႃႈတေဢွၼ်ၵႂႃႇၼွၼ်းတီႈပၢင်ႇလၢႆႇၼႆၼၼ်ႉ ႁဵတ်းသင်လႆႈမႃးတီႈၼႆႈၵူၺ်းလႃႇ။ ပဵၼ်ၼွင်ၼမ်ႉတီႈႁူင်းႁဵၼ်းၼႆႉၵူၺ်းႁိုဝ်လႃႇၼၼ်ႉ။ မၼ်းၸၢႆးၵေႃႈ ၸင်ႇလႆႈလၢတ်ႈတီႈမေးၼၢင်းမၼ်းၼၼ်ႉဝႃႈ ၸႂ်ႈဢိူဝ်ႈ တီႈၼႆႈၼႆႉ လွႆၵေႃႈႁၢင်ႈလီ ယၢမ်ႈလႆႈၸႂ်မႃးႁဵၼ်းၸႂ်ႁႃႉ မိူဝ်ႈဢွၼ်တၢင်း။ မေးၼၢင်းမၼ်းၸင်ႇဝႃႈ သူႁဵတ်းၸိူင်ႉႁိုဝ်ႁူႉလႃႇ ဝၼ်းမိူဝ်ႈၼႆႉ ပဵၼ်ဝၼ်းၵိူတ်ႇႁဝ်းၼႆၼၼ်ႉ။ ႁဝ်းႁူႉဝၼ်းၵိူတ်ႇသူသေဢမ်ႇၵႃး တင်းႁူႉပႃးဝႃႈ သူဢွၵ်ႇၵႂႃႇၼွၼ်းၼွၵ်ႈႁိူၼ်းတင်းၽူဝ်သူ ၵူႈပီၵူႈပီ ပေႃးပဵၼ်ဝၼ်းၵိူတ်ႇသူၼၼ်ႉ။ သူႁဵတ်းၸိူင်ႉႁိုဝ်ႁူႉလႃႇၼႆ လွင်ႈၼႆႉၼႆႉ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈလၢတ်ႈၼႄမေးၼၢင်းမၼ်းဝႃႈ ယွၼ်ႉပိူဝ်ႈဝႃႈ ႁဝ်းၵေႃႈပဵၼ်ၽူဝ်သူၼၼ်ႉၼႃႇ။